တူဝ်ၶႃႈၼႃႈ။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဢွၼ်ႇၶိူဝ်း လုၵ်ႈတႆးလူင်ဢိူၺ်း။ ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼိူဝ်ၼူၼ်းဢွၼ်ႇ ပႄႉႁႅင်းၸူမ်းသူင်။ ထုင်ႉၽဵင်ၸိူဝ်ႉၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပႄႉႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ဝၢင်းဢၼ်ၼွင်ႉလႆႈပျေႃႇၼႃႇ ပီၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႇႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆပၼ်ပိူၼ်ႈ တူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႃႇၼႅၼ်ႇၼႃႇ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ယိင်းႁၢႆၸၢႆးတႆး ၶႆႈသိူဝ်ၶိူဝ်း သၢင်ႈၶူင်းၵၢင်မိူင်းၵူၼ်း ၶူၼ်းၶဝ် ၸဝ်ႈႁဝ်းၼႆႉ ၸွင်ႇတၢၼ်ႇလိုမ်းႁၢင်ႈလိုမ်းတူဝ်။ မၢင်ၵေႃႉၶႅၼ်း ပေႃးၵႂႃႇသေႃႉယူႇႁူမ်ႈၸွမ်းပိူၼ်ႈသေ ၸူဝ်ႈၵႅပ်ႉၸူဝ်ႈၵမ်း သမ်ႉႁဵတ်းၵႅင်လိုမ်း ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းၶူဝ်။ ၵူဝ်တႄႉမဵဝ်းၼမ်ႉၸႂ်လွၵ်ႇလဵၼ်ႈ ယိူင်ႈယဵၼ်းငၢႆႈ မႄးလၢႆၽၢမ်း ပုင်ႇၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် ၸွတ်ႇလၢႆတွၼ်ႈထေးတိူင်း။ လိူင်ႈတႄႉ လိူင်ႈတႄႉ သူၼႆႉႁဵတ်းၵႅင် လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈထႆးၵေႃႈဢမ်ႇပီႈ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ် တႄႉဢိူဝ်ႈ တႄႉဢိူဝ်ႈ။ မၢင်ၵေႃႉ ယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပူၼ်ႉၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈၽႃႇသႃႇ ၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီၸၢၼ်းတွၼ်းၼႅၼ်ႈဢဝ် လုတ်ႈလူတ်ႈၼႃႈယွမ်း။ ႁွမ်ႁူမ်ႈပႃးဝႃႈ ႁဝ်းၼႆႉ တႆးတႄႉတႆး ယူႇၼင်ႇၵဝ်ႇ၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ်၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢိူဝ်ႈ ၼႆဢိူဝ်ႈ။ ငိူင်ႈဝေႇပႅတ်ႇ ၵေႃႉၽူႈႁၢႆႉၽူႈမိူၵ်ႈ လိူၵ်ႈႁဵတ်းၵေႃႉၽူႈလီ မီးပိင်ႇၺႃႇ လႆႈပူႇၸႃႇပုၵ်ႉၸေႃႇ ၽူႈမီးၵုင်ႇမီးမုၼ် ၼႆႉပဵၼ်မင်ႇၵလႃႇတြႃး မီးမႃးထူၼ်ႈသၢမ်ယိူင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼီႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသမၼီႇ ၼုမ်ႇႁၢႆးၸၢႆးယိင်းႁဝ်းၶႃႈ တင်းထဝ်ႈလႄႈၼုမ်ႇ တီႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ chelepankou.com ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 တီႈလႆႈသိုပ်ႇသျႄးပၼ် ၵူႈမိူဝ်ႈၵူႈဝၼ်း။ ယဝ်ႉၵေႃႈ တၢင်းလႅင်းၾဵတ်ႉပုၵ်ႉ ၶွင်တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ပႅၵ်ႉသမ်ႇဝႃႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း လုၵ်ႈလၢၼ်ပီႈၼွင်ႉတႆး ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ဢမ်ႇလႆႈၵိူတ်ႇၼိူဝ်ၼႃႈၼင်လိၼ်မိူင်းတႆးသေတႃႉၼႆၵေႃႈ ၶႅၼ်းတေႃႈ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး ဢမ်ႇလႆႈလီဝူၺ်ႇလီၸင်းလီၸၢၼ်ႈ ဢိမ်ႇမိူဝ်ႇတေႃႇ ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးသေလႄႈ ၵွင်လင်ဝိၼ်ဝၢႆႇၼႃႈပႅတ်ႈ ပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဢမ်ႇၶႂ်ႈဢုပ်ႇၵႂၢမ်းတႆး ဢမ်ႇၶႂ်ႈလၢတ်ႈၵႂၢမ်းတႆး ဢမ်ႇၶႂ်ႈၵိၼ်ၶဝ်ႈၽၵ်းတႆး ဢမ်ႇၶႂ်ႈလူလမ်လုမ်းလႃး ပူႇၼၢႆးႁဝ်းၶႃႈ ၸိူဝ်းၸႃႉပိူၼ်ႈၵေႃႈ တၢင်ႇပုၵ်ႈတၢင်ႇတၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် ၼင်ႇႁိုဝ်ႁဝ်းၶႃႈ လုၵ်ႈလၢၼ် တေဢမ်ႇလႆႈႁူပ်ႉထူပ်း ၽေးၶဵၼ်ဢၼ်ႇတရႄႇ တေတၢင်းၵေႃႈ တၢင်းပုၵ်ႈ တၢင်းၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ပဵၼ်တၢင်းယဵၼ်ႇငႄႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ၵေႃႈတၢင်းပုၵ်ႈတၢင်းၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး ဢမ်ႇဝႃႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ ၵေႃႈတၢင်းပုၵ်ႈတၢင်းပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈၽၢၵ်ႇၽင်ဝႆႉ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၼေႃႈ။ ထွမ်ႇယိၼ်းၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးသေလႄႈ ထွမ်ႇတဵဝ်းငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈ တင်းၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမႄႈမီး ၵုင်ႇမုၼ်ၶိုၼ်း ၶႃႈမုၼ်ၶိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ။ ဢွၼ်တၢင်းသုတ်းၼႆႉၵေႃႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ လႆႈၵႂႃႇပဵၼ်ၸဝ်ႈတႃႇၼ လူႇၵပ်းဢၢပ်ႇ ဢေႃးၸႃႇဢႃႇႁႃႇရ တၢင်းၵိၼ် ၶဝ်ႈမုၼ်းၼမ်ႉၼူမ်း တေႃႇပူႇသိၼ်ၼၢႆးသိၼ် ပိူၼ်ႈလႆႈၵႂႃႇၼွၼ်းၵၢၼ်ႇၼွၼ်းၵျွင်းၵၼ်သေလႄႈ ၸိူဝ်းၸႃႉပဵၼ်တၵႃႇ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၸႃႉ လႆႈၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ် ၶဝ်ႈမုၼ်းၼမ်ႉၼူမ်းၶႃႈၼေႃႈ။ ၼႂ်းလိူၼ်လွင်ႈ 1 ၶမ်ႈၼႄႇ လိူၼ်မႂ်ႇ 1 ၶမ်ႈၼႄႇ လိူၼ် 9 မႂ်ႇ လိူၼ်မႂ်ႇ 9 ၶမ်ႈၼႄႇ လိူၼ်လွင်ႈ 9 ၶမ်ႈၼႄႇ ဝၢႆးဝၼ်းသိၼ်ဝၼ်းၽြႃး 1 ဝၼ်း ၵေႃႈပိူၼ်ႈလႄႇၵၼ် ၸႃႇၵ ဢေႃးၸႃႇဢႃႇႁႃႇရ တၢင်းၵိၼ် ၶဝ်ႈမုၼ်းၼမ်ႉၼူမ်း တေႃႇပူႇသိၼ်ၼၢႆးသိၼ်ၶႃႈ။ တေမီးဢၵျူဝ်း ၵုသူဝ်ႇၽွၼ်းလီ တေႃႇၽူႈလႆႈလူႇၵပ်းဢၢပ်ႇ လဵင်ႉပူႇသိၼ်ၼၢႆးသိၼ် ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢၼုမေႃးတၼႃႇ သႃႇထုၼေႃႈ။ ပူႇသိၼ်ၼၢႆးသိၼ်ပႃးၶႃႈ ၵူႈၸဝ်ႈၵူႈပႃးၶႃႈ ၵေႃႈမီးတၢင်းမဵတ်ႉတႃႇတြႃး လႆႈမဵတ်ႉတႃႇမင်ႇၵလႃႇႁေႃးပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ပဵၼ်လီၽွၼ်းလီၽွၼ်းၸႃႉ တင်းသွင်ပႃႈသွင်ၽၢႆႇ ဝၢႆႇၼႃႈၵူမ်ႈၵွမ်ႈ ၵမ်ႉထွၵ်ႈတေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈလႆႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးဝၼ်းၼိုင်ႈၼႆႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တီႈၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇၶွင်သြႃႇသမႃးၸဝ်ႈႁဝ်းၶႃႈ ဢၼ်မီး တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈယွၼ်းပၢင်းဢဝ် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတိ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် သြႃႇသမႃးၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီး ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယသေႉ 80000 သြႃႇၵွင်ၶဝ်ႈၸဝ်ႈ 84000 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵိၼမေႃး သူၸဝ်ႈ ၵူႈတူၼ်ၵူႈပႃး သြႃႇယသေႉ သမ်ႇမႃႇ သြႃႇၸွၵ်ႉၵီႇ ၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵုၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉ သြႃႇသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၶႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်ႉ ၵျၢမ်းယႃ ၵႃႇထၢၼ်ႇမၼ်ႇတရႃႇ သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႇဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇ ထၢတ်ႈမျၢတ်ႈ 84000 ၼၢင်းၽီပႂ်ႉၸွင်ႇၽိူၵ်ႇထီၶၢဝ် ႁၢင်ႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်ထမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း မျႃးထွၵ်ႈမျွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေး တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်လႄႈ လႆႈပၢတ်ႇလႆႈၵေႃႈ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ မိူဝ်ႈဝႃးလႆႈၵူဝ်းၵႆႇတႆႈ ၺႃးဝၼ်းလၢဝ်ဝီးတဵင်ႇ လိူၼ် 10 မူၼ်း လိူၼ်မူၼ်းတဵမ်ႁူၺ်ႈ ယဝ်ႉၵေႃႈ မိူဝ်ႈၼႆႉလႆႈတႆႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈၵၼ်ၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး လႆႈမျႃးလႆႈထွၵ်ႈလႆႈမျွၵ်ႈပၼ် တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁႂ်ႈၼမ်လိူင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ မဝ်ႇၵႃး တၢင်းၵဵဝ်ႇၸႃး ပထၼႃႇ တီႈလႆႈယွၼ်းသူးတွင်းတိူင်ႇမႃး ၵူႈပၢတ်ႈပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တီႈလႆႈယွၼ်းသူးတွင်းတိူင်ႇၼၼ်ႉ ငိုၼ်းၶမ်းပိၵ်ႉၸေး တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ တေႃႇပေႃးလႆႈယူႇပႂ်ႉထႃႈ ၽြႃးဢရိယမဵတ်ႉတေယၸဝ်ႈ လႆႈပေႃႇၶိုၼ်ႈမႃးသေလႄႈ တၢင်းၵဵဝ်ႇၸႃး ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယူႇလီမၢၵ်ႈမီးၶိုၼ်ႈယႂ်ႇ တဵမ်ထူၼ်ႈၸေးၸုင်ႇ ၵူႈသမ်ႇၵူႈလွင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၶႃႈ။ ယဝ်ႉၵေႃႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃးပွင်ႇၸႅင်ႈလႅင်းပၼ် ပီႈၼွင်ႉၸိူဝ်းၸႃး ၵႂႃႇပဵၼ်လုၵ်ႈၶူၺ်ၶႄႇ ၵႂႃႇပဵၼ်လုၵ်ႈပႂ်ႉၶႄႇ ပီႈၼွင်ႉၶႄႇၸႃးၸိူဝ်းၼႆႉၼေႃႈ။ ပေႃးၸေးလေး ႁဝ်းၶႃႈပဵၼ်ဢၼ်ၼႆႉ သိုဝ်ႉၽူင်းၼႂ်းမိူင်းၶႄႇ ၸႃးၸိူဝ်းၼႆႉမႃး မွင်တီႈမၼ်းတူၺ်း ၶွင်တီႈမၼ်းလုၵ်ႉတၢင်းဢမေႇရိၵၢၼ်ႇမႃးဢမ်ႇလႆႈ ပေႃးၸေးလေးတမ်းႁဵတ်းပဵၼ်တိၵ်ႉတွၵ်ႉပႃးထႅင်ႈ လၢတ်ႈလုၵ်ႈဢွၼ်ႇၼေႃႈၶႃႈ။ လုၵ်ႈဢွၼ်ႇၶဝ်တေၶိုင်ပွင်ပၼ်ၵူၺ်း ပီႈၼွင်ႉႁဝ်းၶႃႈ ၸူမ်းတႄႉတႄႉၼေႃႈ။ ပီႈၼွင်ႉႁဝ်းၶႃႈ ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈယဝ်ႉ ဢူဝ်ႈ ပိူၼ်ႈၶႂ်ႈထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼႆလႄႈ မွင်းတီႈမွင်းတၢင်းၵေႃႈ ထွမ်ႇယူႇတၢင်းႁူင်းပွႆႇသဵင်၊ မွင်းတီႈမွင်းတၢင်း ထွမ်ႇယူႇတၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေႇတီႇပၢၼ်ႇၵဝ်ႇ၊ မွင်းတီႈမွင်းတၢင်းၵေႃႈ ထွမ်ႇယူႇတၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198၊ မိူဝ်ႈလဵဝ်ၵေႃႈ ထွမ်ႇတၢင်းလႅင်းယူႇထုပ်ႉလႆႈယဝ်ႉၼေႃႈ၊ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ၸွႆႈၵၼ် သိုပ်ႇသၢၼ်တိုဝ်းၵမ်ၽိုၼ်ၽႄၼေႃႈ၊ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝိူဝ်ႈလီၸၢင်းလီၸၢၼ်း ဝိၼ်ႇဝၢႆႇၼႃႈၵွင်လင်ပႅတ်ႈ ၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈၵၼ် ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵၢၵ်ႇသေႃးၽၵ်းတူသဵၼ်ႈတၢင်း ၼင်ႇႁိုဝ်ဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုင် ငိုၼ်းၶမ်းပိတ်ႉၸေးၼမ်လိူင်ႇ ၼင်ႇႁိုဝ်ပႃႇရမီႇႁဝ်းၶႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ပဵၼ်ဝၼ်းၸၼေႇ ဝၼ်းသဝ်ၼင်ႇၼႆ ႁဝ်းၶႃႈၵေႃႈ တေလႆႈထွမ်ႇၵႂၢမ်းလွင်ႈၶူင်းဝႃႈ ၵႂၢမ်းတႆးပၢၼ်ၵဝ်ႇဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ တင်းၼမ်ၶႃႈ တေၶတ်းၸႂ်မႃးပိုတ်ႇၽုၺ်ႇၵၼ်ၶႃႈ။ ၵူၺ်းၼႃႇ မိူဝ်ႈၵႆႈၵေႃႈ ပဵၼ်ၼမ်ႉၵႂၢမ်းၶွင် ၸၢႆးမူးလိင်ႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ လိင်ႇၵႂႃႇလိင်ႇမႃး တၢင်းမိူင်းတႆးဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈပဵၼ်ၸႃႇတိယူႇတၢင်းဝဵင်းႁႅင်ၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်ၵေႃႈ တိုၵ်ႉမီးယူႇတၢင်းမိူင်းတႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 30 ၶႃႈ၊ ၼႂ်းဝၼ်းသုတ်းသဵင်ႈ လိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ ၵူၺ်းၼႃႇ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 10 လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇတွၼ်းၵႂႃႇၼႃႈ။ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းမၼ်ႈဝၼ်းၵိုမ်း ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းဝၼ်း လုၵ်ႉဝၼ်း ပုတ်ႉထႁူးလႄႈ သွၵ်ႉၵျႃႉ သွၵ်ႉၵျႃႉလႄႈ ပုတ်ႉထႁူး၊ ပုတ်ႉလႄႈ သုၵ်း သုၵ်းလႄႈ ပုတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ ပေႃးပဵၼ်လိူၼ် 10 ၼေႃႈ။ ဢမ်ႇဝႃႈ 10 မႂ်ႇ 10 လွင်ႈ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၼၼ်ႉ ၵႂႃႇသိုပ်ႇၺႃး တၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ မိူၼ်ၼင်ႇမိူဝ်ႈဝႃးၼေႃႈ။ မိူဝ်ႈၼႆႉၼၼ်ႉ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ ဢမ်ႇလီတေၸႃႉ တေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းပိၼ်ႈဝၼ်းပၢင်း ပၢႆပေႃးမၼ်းပဵၼ်တိုၵ်းယူႇၼႂ်းဝႃႇ 3 လိူၼ် ပီႈၼွင်ႉႁဝ်းၶႃႈၼေႃႈ ဢမ်ႇလီႁဵတ်းၶႃႈ။ တၢင်းတီႈဢမ်ႇလီၶီႈတူၵ်းသႂ်ႇယူႇတီႈၼႃး ဢမ်ႇလီၵဵဝ်ႇၸႃးတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ်။ ဢူဝ်ႈ ၸမ်တေထိုင်ၶၢဝ်းၵႃႈတေႃႈ တေႁဵတ်းၶဝ်ႈပုၵ်ႈၶဝ်ႈတမ်ငႃး ၸႃႉၸိူဝ်းၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၵႂႃႇတမ်ၼေႃႈ ဢမ်ႇပဵၼ်ပုၼ်ႈၽွၼ်းလီၵႃႈ ၵမ်းၶဝ်ႈတၢင်းယေးတၢင်းလွင်ႈ ဢမ်ႇလႆႈၵိၼ်တင်းပီလူး ႁဵတ်းၵႂႃႇႁဵတ်းမႃး လုၵ်ႈလၢင်း ၵႂႃႇပၼ်တၢင်းၶီ ပိူၼ်ႈဝႃႈလႆႈၶၢႆၶဝ်ႈယေႃႇ ပိူၼ်ႈဝႃႈ ၸႃႉၸိူဝ်းၼႆႉ မၼ်းတေၸွမ်းမႃးၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမူၺ်ႉၶဝ်ႈ ပိူၼ်ႈထိုင်လႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၽႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵူၼ်းတိုဝ်ႉတၼ်မႃးၵေႃႈ လႆႈယေႃႇပိူၼ်ႈမႃးၵေႃႈ တင်းၼမ်ဢေႃႈ။ တီႈၽိတ်ႈမွၵ်ႇလၢတ်ႈပၼ်ၼႆႉၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈလူႉလႆႈသုမ်း မိူၼ်ၼင်ႇလွင်ႈသိုဝ်ႉလူတ်ႉလႃးၵႃးၶီႇဝႃႈ ပုၵ်းၼႃႈႁိူၼ်းမႂ်ႇဝႃႈ တေၸႃႉတေၼႃႈႁိူၼ်းဝႃႈ ဢဝ်ၵၼ်ပဵၼ်ၽူဝ်ပဵၼ်မေးဝႃႈ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇဝႃႈ တေလႆႈၽတ်းႁေႃးၽိုၼ်ၽၢဝ်ႇ မွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းလႄႈ လႆႈႁဵတ်းပဵၼ်ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ဢွၵ်ႇမႃးပၼ်ထႅင်ႈ။ ၸႃႉၸိူဝ်းၼႆႉ ၸေႇတၼႃႇၼင်ႇႁိုဝ် တၢင်းၵေႃႇတၢင်းပုၵ်း တၢင်းႁဵတ်းႁႅၵ်ႈ ၶွင်လုၵ်ႈလၢၼ်ပီႈၼွင်ႉတႆး မၼ်းတေၸိုဝ်ႈတေၸႂ်ႈၵႂႃႇ ဝၢၼ်ႈတႂ်ႈဝၢၼ်ႈၼိူဝ် မိူင်းတႂ်ႈမိူင်းၼိူဝ် သွင်ၶိူဝ်းပီႈၼွင်ႉ ၼင်ႇႁိုဝ်တေလႆႈပဵၼ် ၶိင်းသထေး ၼၢႆးသထေး မီးပိတ်ႉၸေးၼမ်လိူင်ႇသေလႄႈ ဢူဝ်ႈ ပႅၵ်ႉသမ်ႉဝႃႈ ဝၢၼ်ႈမိူင်းမၼ်း တေၶိုတ်းၵၢပ်ႈၶိုတ်းပၢၼ်တၢၼ်ႇလႂ် တူၵ်းလိုၼ်းတူၵ်းလၢတ်ႈတၢၼ်ႇလႂ်။ ဢူဝ်ႈ ၵူၺ်းၼႃႇ ၽႃႇသႃႇၽိင်ႈထုင်းၶိူဝ်းတႆးႁဝ်း ၸိူဝ်ႉၶိူဝ်းတႆးႁဝ်း ၵေႃႈယူႇၼႂ်းၵမ်ႇၽႃႇလေႃးၵ မိူၼ်ၼင်ႇပိူၼ်ႈၼေႃႈ။ ၵူၺ်းၼႃႇဝႃႈ ၼင်ႇတီႈလႆႈၽတ်းႁေႃးၼႄပၼ်လႄႈ ၼင်ႇတီႈၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး တၢင်းတိုၵ်းတၢင်းယိုဝ်းၵၼ် တေႁဵတ်းပၢင်တိုၵ်းပၢင်ယိုဝ်းၵၼ်ယူႇတႃႇသေႇ ၸႃႉၸိူဝ်းၼႆႉ မၼ်းပၼ်တၢင်းၶိုၼ်ႈယႂ်ႇမၼ်ႈၵိုမ်း ၶွင်ၸိူဝ်ႉၽၼ်းၸိူဝ်ႉၶိူဝ်းၶွင်ၵူၼ်းလႆႈ မၼ်းတေမီးလူႉမီးသုမ်းၵႂႃႇတိၵ်းတိၵ်းၼႆလႄႈ ပုတ်ႉထၵေႃးတမၽြႃး ထိုင်လႆႈတႅပ်းတတ်းၸႂ်ဢွၵ်ႇ ၶုတ်းၶူၼ်ႉဝူၼ်ႉႁႃတၢင်းတဵတ်ႈယဵၼ် ပၢၼ်ပဵၼ်ၵူၼ်းဝႃႈ ၵွပ်ႈဢီႈသင်ၼေႃႈ ၵူၼ်းႁဝ်းၼႆႉ ထိုင်လႆႈမီးၵိလေႇသႃႇ မီးလေႃးၽ မီးတေႃးသ မီးမေႃးႁ ၸိူဝ်းၼႆႉယူႇတႃႇသေႇ ပုတ်ႉထၵေႃးတမၽြႃး ထိုင်လႆႈ ဢွၵ်ႇဝၢၼ်ႈယၢၼ်မိူင်းသေလႄႈ ၵႂႃႇၵျၢင်ႉၵႂႃႇၵမ် တေႃႇပေႃးလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈမႃး ပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ။ ၵူၼ်းၼင်ႇၵူၼ်းၼင်ႇၵၼ် ဢမ်ႇဝႃႈၽႃႇသႃႇလႂ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢဝ်တင်းမဵတ်ႉတႃႇတြႃး ယူႇလူၺ်ႈၵၼ်ယဝ်ႉ ၸိူဝ်ႉၽၼ်းၸိူဝ်ႉၶိူဝ်း ပၢၼ်ပဵၼ်ၵူၼ်း တေၽႄႈၵႂႃႇၼႃႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပၢၼ်ပုတ်ႉထၵေႃးတမၽြႃး မိူဝ်ႈဢမ်ႇပႆႇမီးသႃႇသၼႃႇ ၸွင်ႇႁၼ်ၶႃႈ ၵဝ်ၶႂ်ႈလႆႈမႂ်း မႂ်းၶႂ်ႈလႆႈၵဝ် ၵႂႃႇၵျိူၵ်ႈလုၵ်ႈယိင်း ၶွင်ၸဝ်ႈၶုၼ်ႁေႃၶမ်းပႃးၼၼ်ႉ ပိူၼ်ႈပၼ် ၵႂႃႇတိုၵ်းဢဝ်လူး ပီႈၼွင်ႉႁဝ်းၶႃႈၼေႃႈ။ ဢူဝ်ႈ ၵျိူၵ်ႈဝၢၼ်ႈမိူင်းၼၼ်ႉ တေၶႂၢၵ်ႈၵႂႃႇ ပိူဝ်ႈႁႂ်ႈၶဝ်ယူႇပႃႈတႂ်ႈဢႃႇၼႃႇ ၵၢၼ်ဢုပ်ႉပိူင်ႇႁဝ်းႁႂ်ႈလႆႈ ဢဝ်တၢင်းဢဵၼ်ႁႅင်း ဢဝ်ၵူၼ်းသိုၵ်းဝႃႈ ဢဝ်ၵူၼ်းဝၢၼ်ႈၵူၼ်းမိူင်းဝႃႈ ၵႂႃႇႁႅမ်ၵႂႃႇငႅၼ်းတေႃႇၵၼ် လူႉတၢႆပႅတ်ႈတိၵ်းတိၵ်းသေလႄႈ ၵမ်းလိုၼ်းသုတ်းမႃး ၼၼ်ႉၼႃႇ ၵူၼ်းလႆႈလူႉႁၢႆတၢႆပႅတ်ႈၵွၼ်ႇၵႂႃႇတိၵ်းတိၵ်း ပေႃႈမႄႈမိူင်းၵေႃႈ ၽၢၼ်လုၵ်ႈၽၢၼ်လၢၼ် လုၵ်ႈလၢၼ်ၵေႃႈ ၽၢၼ်ပေႃႈၽၢၼ်မႄႈ ၼၼ်ႉၼႃႇ မၼ်းပဵၼ်ၼင်ႇၼႆၼႆလႄႈ ပုတ်ႉထၵေႃးတမၽြႃး ထိုင်ႁႂ်ႈၶႂ်ႈပဵၼ် ဢမ်ႇႁႂ်ႈၵိူတ်ႇၶိုၼ်ႈ ၼႂ်းၸိူဝ်ႉၽၼ်းၸိူဝ်ႉၶိူဝ်း ပၢၼ်ပဵၼ်ၵူၼ်းလႄႈ လႆႈၵေႃႇတင်ႈပုၵ်းတင်ႈပဵၼ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈႁဝ်းၼပ်ႉယမ်ၵူဝ်းၵႂၢႆႇဢဝ်ၼႂ်း ပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ၵူၼ်းလႄႈၵူၼ်းၼင်ႇၵၼ် ယႃႇပေလႆႈႁႅမ်ငႅၼ်းတေႃႇၵၼ်။ ဢတိၼ်ႇၼႃႇတႃႇၼႃႇ ၵူၼ်းလႄႈၵူၼ်းၼင်ႇၵၼ် ယႃႇပေလႆႈငိတ်ႈမၢပ်ႇမႂ်ႇ လၵ်ႉဢဝ်ၶူဝ်းလဵင်း ပိတ်ႉၸေးႁိူၼ်းယေး ငိုၼ်းၶမ်းၶွင်ၵၼ်။ ၵႃႇမေႇသုမိတ်ႉသႃႇ ပိူၼ်ႈမီးၸဝ်ႈမီးၶွင် မီးၽူဝ်မီးမေး ဢမ်ႇလီၵူတ်ႉဢဝ်ၽူဝ်ဢဝ်မေးတေႃႇၵၼ်။ မုသႃႇဝႃႇတ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်း တႃႇတီႈတေပႅတ်ႉလႅၼ် ႁႂ်ႈပိူၼ်ႈလႆႈလူႉသုမ်း တႅၵ်ႇယၢႆႈယုင်ႈယၢႆႈ မေႃးမေးၽိတ်းၵၼ် သေႃႉသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ သုရႃႇမေႇရယ ယၢၼ်ၵႆသုရႃႇ ပီႇယႃႇ ၼမ်ႉမဝ်း သလိၵ်ႈ မေႃယႃ ယႃၽိူၵ်ႇ ယႃလမ်ယဝ်ႉ။ ဢူဝ်ႈ ပၢၼ်ပဵၼ်ၵူၼ်းႁဝ်း တေမီးတၢင်းယူႇလီမၢၵ်ႈမီးမၼ်ႈၵိုမ်း ၸိူဝ်ႉၽၼ်းပၢၼ်ပဵၼ်ၵူၼ်းၵေႃႈ တေဢမ်ႇလႆႈလူႉသုမ်း တေမီးၵူၼ်း 10 ၵူၼ်း ပၢၼ် 10 ပၢၼ် မီးလုၵ်ႈယဝ်ႉ တေမီးလၢၼ် မီးလၢၼ်ယဝ်ႉၵေႃႈ တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းၶွင်ၽႂ်မၼ်း ၼၼ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸူမ်းၼႃႇၶႃႈ ပီႈၼွင်ႉႁဝ်းၶႃႈ ၽူႈယႂ်ႇၵူၼ်းလူင် ပၼ်ဢဵၼ်ပၼ်ႁႅင်းသေလႄႈ ဢလူဝ်းလူဝ်းလူဝ်း လႆႈဢဝ်ပပ်ႉလိၵ်ႈ ၵဝ်ႇၵဝ်ႇဝႃႈ ပပ်ႉလိၵ်ႈၸိူဝ်းၸႃႉ သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ မိူဝ်ႈၼႆႉ ဢဝ်မႃးမႅင်ႇပၼ်တင်းၼမ် ၶႃႈႁဝ်းၵေႃႈ ႁႅၼ်းပၢၼ်ႇၽိူၼ်ဢဝ် ႁပ်ႉၶၢမ်ႇတုင်းသုင်းသွင်ႇဢဝ်ၶႃႈ။ ၸူမ်းတႄႉတႄႉ ၵုင်ႇၵွမ်ႈၼွမ်းဝႆႈ ယႂ်ႇယႂ်ႇၼမ်ၼမ်။ ၸဝ်ႈႁဝ်းၵေႃႈ ဢမ်ႇဢဝ်ငိုၼ်းႁေမတ်ႉႁေပျႃးၶႃႈ ၸေႇတၼႃႇ ဢၢပ်ႈပၼ်လၢႆလၢႆ ၼၼ်ႉၼႃႇ ၶႃႈႁဝ်းၵေႃႈ ယွၼ်းဢဝ်တၢင်ႇထီႉၸွမ်းႁူဝ် တေဢဝ်မႃးလူၽတ်းႁေႃးသေလႄႈ မႃးၶိုင်ပွင် ပိုၼ်ၽႄႈႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ ႁူပ်ႉထူပ်းတၢင်းႁိူဝ်ႈလႅင်းသေလႄႈ ယူႇၵႂႃႇၵိၼ်ၵႂႃႇ မေႃဝူၼ်ႉ မေႃႁဵတ်း မေႃႁၢင်ႈ မေႃသၢင်ႈ မေႃပွင် မေႃယူႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃလဵင်ႉပႃး။ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ပိူၼ်ႈႁွင်ႉဝႃႈ ဝႃႇၸႃႇဢမ်ႇမီးတၢင်းသႅတ်ႈၸႃႉ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်းၶိၼ်းၵၼ်ဝႆႉ။ တေၸႃႉၼုင်ႈၶူဝ်းလဵင်မႂ်ႇၵေႃႈ ဢမ်ႇပႆႇလီၶႃႈ သိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ်ငိူင်ႉဝႄႈၼေႃႈ မိူဝ်ႈၼႆႉၶႃႈ။ ယဝ်ႉၵေႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ယွၼ်းသူးတွင်းထိုင်ဝၼ်းမိူဝ်ႈၼႆႉတႄႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ပီႈၼွင်ႉႁဝ်းၶႃႈ ဢွၵ်ႇတႃႇပႆတၢင်းၵႆၵေႃႈလီ တေၸႃႉၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ဢဝ် ၸဝ်ႈၶွင်သူၼ်ယႃႈလႅင်ၼႆႉ သမ်ႉၶႅမ်ႉလီၼႃႇ မိူဝ်ႈၼႆႉၼေႃႈ။ တေၸႃႉၽုၵ်ႇသွမ်ႈ တေၸႃႉသႂ်ႇၽုၼ်ႇသႂ်ႇပုၺ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ထတိထေႃးယၢမ်း ယၢမ်းပွႆႇၵူႈပွႆႇႁိမ် ၸွမ်းပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ငိုၼ်းၶမ်း တီႈႁဝ်းယၢမ်းပွႆႇၵူႈပွႆႇႁိမ်ၵႂႃႇ မိူဝ်ႈၼႆႉပဵၼ်ပုၼ်ႈၽွၼ်းလီဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉလီဢေႃႈ။ ၶၢႆႉတီႈယူႇတီႈၵိၼ် ၸႃႉၸိူဝ်းၼႆႉ ၵႂႃႇလူင်းၼႃးၵၢၼ်မႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ သမ်ႉၶႅၼ်းလီ ၼႂ်းဝၼ်းမိူဝ်ႈၼႆႉ။ ပဵၼ်ဝၼ်းၵုင်ႇယႂ်ႇ သၢႆႇၶူၼ်ႁူဝ် လႆႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉလႆႈလီၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၼႂ်းဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ၵႄႈၵၢင်ဝဵင်းၵဵင်းမႆႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၶႃႈၼေႃႈ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆဢေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၼေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသေးယူင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး။ ပေႃးႁဝ်းၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ႁႂ်ႈငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄးထႅင်ႈ တေမီးၾႆးလႅင်ၽႅပ်ႉမႅပ်ႈယူႇၼၼ်ႉ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၸႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ၵႂႃႇပုၵ်ႈၸေႃႇလႆႈတီႈလဵဝ်ၼေႃႈ ပီႈၼွင်ႉႁဝ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈပုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေႁဵတ်းၼင်ႇႁိုဝ် ပေႃးၸေးလေး ၵူၼ်းဝၼ်းၸၼေႇ သိုဝ်ႉဝၼ်းလႂ်ၶႃႈ ၼင်ႇႁိုဝ်တေၸဵဝ်းမႃႉၸဵဝ်းထွၵ်ႇလႆႈဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇၼႆလႄႈ ယွၼ်းလွင်ႈမူၼ်ႈတူၼ်ႈၸႂ် ၵႂၢမ်းတႆးပၢၼ်ၵဝ်ႇပၼ်ၵၼ်သေလႄႈ ၸွႆႈၵၼ်သိုပ်ႇသၢၼ် တိုဝ်ႉၵမ်ထွမ်ႇ တႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၵမ်း တေမႃးသိုပ်ႇသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သေတႄႉၶႃႈယဝ်ႉ မဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆႉ ၵႃႈပဵၼ်ယိင်းႁၢႆး ၸၢႆးတႆးႁဝ်းၶဝ်တင်းသဵင်ႈၼႆႉ ယၢမ်းလဵဝ် ၶႃႈႁဝ်းၶဝ်မီးၶေႃႈၵႂၢမ်းတွၼ်ႈထိုင်ၵၼ်ၼႆႉၼႆႉ ၶေႃႈသင်ႇၵေႃႈဝႃႈ ၶေႃႈသွၼ်ၵေႃႈဝႃႈၼႆႉ ပႂ်ႉထွမ်ႇပႂ်ႉယိၼ်းသေၵမ်းလီၶႃႈ။ ထွမ်ႇၵွၼ်ႇၼႃႈ ယိင်းႁၢႆးၸၢႆးတႆး ဝၼ်းငၢႆးပီၼႂ်း ၸိူဝ်းလႂ်ၸိူဝ်းၽႂ် ပေလိုမ်းထုင်းႁဝ်းလႃးလႃး ဢွၼ်ၵၼ်ၸဵၼ်းၸႃး ဝူၼ်ႉပွင်ပွင် ယႃႇပေယွင်ႈၸွမ်း ပိူၼ်ႈဝၼ်းၼႃႈပၢၼ်လူးၼေႃႈ။ ၶႅၼ်းတေႃႈလွမ်ယၢၵ်ႈတူၺ်းလူး ၸိူဝ်းသၢၼ်ပိူၼ်ႈမၢင်ၵေႃႉယင်း သမ်ႉၵိၼ်ယႃႈပိင်းယႃႈပၢင်းလႄႈ ဢူၺ်းလႄႈ တၢင်းၶေႃးတူင်ႇ ႁဵဝ်ႇယွမ်ၸွမ်း ၼႄယွမ်ၸွမ်း။ ၵမ်ႈၽွင်ႈ ပေႃးဝႃႈၵိၼ်ယဝ်ႉ ၵမ်ႈၽွင်ႈ မေႃယွင်ႈဢၢမ်းပိူၼ်ႈသေသေ တေဝႃႈႁၢင်ႈလီသမ်ႉႁၢင်ႈၸႃႉ ပိူၼ်ႈလႄႇထႃႈလိုပ်ႈၶေႃး ၵၢမ်ႇယေႃးၽုင်း တႅမ်ႇလမ်ဝႆႉၵွမ်ႈငွမ်း။ ၸွမ်းမႃးလူၺ်ႈထုင်ႉငႃးငိုၼ်း ၶိူဝ်းၸိူဝ်ႉတိုၼ်း သိုပ်ႇပိုၼ်းၼႃႈ ဢမ်ႇဢၢၼ်ႇတူၵ်း ယူႇၼူၵ်ႉၼူၵ်ႉၼွမ်း ပိုၼ်းဝၼ်းၼႃႈပၢၼ် မၢင်ၵေႃႉၵူႈလႆႈႁဵတ်းၵၢၼ်တီႈၼႆႈၼေႃႈ။ ၵႃႈပဵၼ်ယိင်းႁၢႆးၸၢႆးတႆး ႁတ်းႁၢၼ်လီ ဢၼ်ဢွၼ်ၵၼ်တူၺ်းမိူင်းႁဝ်းၼႃႈ ယႃႇလိုမ်းပႅတ်ႈၸိူဝ်းပူႇမွၼ်ႇ သွၼ်ၼႄလၢတ်ႈႁဝ်းဝႆႉ ၵူႈလႆႈတၢင်းၽၢၼ်ၼေႃႈ။ ၵၢၼ်ၵူႈၸိူဝ်ႉၵူႈမဵဝ်း ႁႂ်ႈၸူဝ်းလုၵ်ႈပၢင်ႇႁၢင်ႈႁႅၼ်း ႁႂ်ႈၶႅၼ်းထႅင်ႈႁႅင်းႁၵ်ႉပႅင်း ၽႅင်ၼႄလိူတ်ႈႁတ်းႁဝ်း။ ၽႂ်ၵေႃႈယႃႇပေယူႇၼူၵ်ႇ တူၵ်းသူၵ်းပႂ်ႉၶၢမ်ႇပိူၼ်ႈဢိူၼ်ႈဢိူဝ်ႈ ယူႇငိူဝ်ႈႁႅင်းဢႃႇၼႃႇ ၵူဝ်ပိူၼ်ႈႁိမ်ယႃႉပၵ်းသဝ်း။ ၸိူဝ်းၸႃႉႁဝ်းၵႃႈတၢင်း သဵင်လူႇထႅင်ႈႁႅင်းဢႃႇၺၢၼ်ႇ ႁႂ်ႈပေႃးလႆႈမီးဢၽူဝ်ႇတၢၼ်ႇသၢၼ် ၵွင်ႉမိုဝ်းၵၼ်ၼၼ်ႉၼႄႇၼေႃႈ။ ၸူမ်းတီႈတီႈၶႃႈ ၵုမ်ႇၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၵူႈၸဝ်ႈၵူႈပႃးၶႃႈ တီႈလႆႈသျႄးပၼ်သေလႄႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉမိူင်းငၢႆးၼႃးဝၢႆဢေႃႈ။ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၼေႃႈ ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ်ၶႃႈဢေႃႈ ထမ်ႈၵဵင်းလၢဝ် ၸႃႉၸိူဝ်းၼႆႉၼေႃႈ ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၼႂ်းဝဵင်းႁႅင်ဢေႃႈ ၶိုင်ပွင်ယဝ်ႉၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ ၼႂ်းဝဵင်းႁႅင် တီႈသႅင်ႇ ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ တီႈသႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မူင်းပွၵ်ႉသၼ်ယွမ်သၢမ်ပူ ၵႂႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် ၵႂႃႇတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းၸၼေႇဝၼ်းသဝ်ၼင်ႇၼႆၵေႃႈ ႁဝ်းၶႃႈၸွႆႈၵၼ်ထွမ်ႇယိၼ်း လူတူၺ်းၽတ်းႁေႃး လွင်ႈၵႂၢမ်းပၢၼ်ၵဝ်ႇ ၵႂၢမ်းလွင်ႈၶူင်း ၸႃႉၸိူဝ်းၼႆႉၼေႃႈ ပဵၼ်ပီႈၸေးဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ။ မိူဝ်ႈၵႆႈၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးသၢင်ႇသူႉ ၽၢၵ်ႇထိုင် မၢဝ်ႇသၢဝ် ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ပႅၵ်ႉသမ်ႉဝႃႈ ႁဝ်းၵႂႃႇတူၵ်းဝၢၼ်ႈလႂ်မိူင်းလႂ် ယူႇၸွမ်းၽႃႇသႃႇလႂ်ၵေႃႈယဝ်ႉၼေႃႈ ၶႅၼ်းတေႃႈႁဝ်းယႃႇပေလႆႈလိုမ်း ၵွင်လင်ဝိၼ်ဝၢႆႇၼႃႈပႅတ်ႈ ၽႃႇသႃႇသႃႇသၼႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၶွင်ပူႇၶွင်ၼၢႆးႁဝ်းၼေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ သိုပ်ႇသၢၼ်တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၸွမ်းၵၼ်ၶႃႈ။ မိူၼ်ၼင်ႇဝၼ်းမိူဝ်ႈဝႃး ၸွင်ႇႁၼ်ၶႃႈၼႄႇ ပိူၼ်ႈလႆႈပွႆႇၽီပွႆႇၽဵတ်ႇ တၢင်းမိူင်းငရၢႆး ဢဝေႇၸီႇ ပိူၼ်ႈပွႆႇမႃး ႁပ်ႉဢဝ်ၵွင်ႈၵၢၼ်လီ ၵွင်ႈမူးၵုသူဝ်ႇ ပဵၼ်တၢင်းယုမ်ႇယမ်ၼပ်ႉယမ် ပီႈၼွင်ႉၵူၼ်းမိူင်း ပီႈၼွင်ႉၵူၼ်းယူၼ်း ၸႃႉၸိူဝ်းၼႆႉ မၼ်းၸမ်ၵၼ်တင်းပီႈၼွင်ႉတႆးႁဝ်းလူး တၢင်းၵျၢင်ႉၵမ်ၼပ်ႉယမ် ၸွင်ႇႁၼ်ၶႃႈ။ ၸိူဝ်းၸႃႉပိူၼ်ႈမီးယႃႇတိၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ပဵၼ်ပူႇပဵၼ်ၼၢႆး ပေႃႈထဝ်ႈမႄႈထဝ်ႈ ပိူၼ်ႈႁဵတ်းႁၢင်ႈသၢင်ႈပွင် မီးငိုၼ်းၶမ်းပိတ်ႉၸေးလိူဝ်ဝႆႉပၼ် မီးႁိူၼ်းႁႂ်ႈယူႇ မီးၵူႇႁႂ်ႈၼွၼ်း မီးၵွၼ်းႁႂ်ႈတႆႈ ၸႃႉၸိူဝ်းၼႆႉ မီးတီႈႁႆႈတီႈၼႃးဝႆႉပၼ် ႁူဝ်ႈ လုၵ်ႈလၢင်းလုၵ်ႈလၢၼ် ဢမ်ႇလိုမ်းၵုင်ႇမုၼ်ပိူၼ်ႈၵေႃႈ လူႇၵၢပ်ႈဢၢပ်ႈၶဝ်ႈသွမ်းၽၵ်းသွမ်း ဢဝ်ၵုသူဝ်ႇၽွၼ်းလီ သိုပ်ႇသူင်ႇပၼ်။ မွင်းၵေႃႉပိူၼ်ႈလိူဝ်ဝႆႉပၼ် တီႈႁႆႈတီႈၼႃး တီႈယူႇတီႈၼွၼ်း တီႈၵွၼ်းတီႈယူႇယဝ်ႉ ႁိူဝ်ႉ ဢဝ်ၶွင်ပိူၼ်ႈၵႂႃႇလူႉၵႂႃႇသုမ်း ၵႂႃႇၶၢႆပႅတ်ႈ ဢမ်ႇလူႇဢမ်ႇၵၢပ်ႈဢမ်ႇဢၢပ်ႈပၼ်ပိူၼ်ႈ ပိူၼ်ႈမႃး တႃႇတီႈတေမႃးႁပ်ႉဢဝ်ၶဝ်ႈသွမ်းၽၵ်းသွမ်း ဢမ်ႇလႆႈၵိၼ်လႆႈယမ်ႉ ပဵၼ်ပွၵ်ႈမိူဝ်းၵေႃႈ ပဵၼ်ၼမ်ႉႁႆႈၼမ်ႉႁွင်ႉ ၵိၼ်ၵိၼ်လႃႇလႃႇ ထႃႈထႃႈ ႁၢင်ႈလုၵ်ႈႁၢင်ႈလၢၼ် ၼၼ်ႉလူး ပီႈၼွင်ႉႁဝ်းၶႃႈ။ ဝူတ်ႈၵၢၼ်ပၢၼ်ပဵၼ်ၵူၼ်း ဢၼ်ဝႃႈၼၼ်ႉ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ ႁဵတ်းႁၢင်ႈသၢင်ႈပွင်လႆႈ ဝူၼ်ႉလီလႆႈ ႁဵတ်းလီလႆႈ လၢတ်ႈလီလႆႈ ၽွၼ်းလီ ၸႃႉၸိူဝ်းၼႆႉၵေႃႈ တေပဵၼ်ပိင်ႇၺႃႇတီႈလီလႄႈ ဝူတ်ႈၵၢမ်ႇတီႈလီ။ ပေႃးမီးပိင်ႇၺႃႇတီႈလီ ဝူတ်ႈၵၢမ်ႇတီႈလီယဝ်ႉ တေပဵၼ်ၵုသူဝ်ႇ။ ပေႃးႁဝ်းမီးပိင်ႇၺႃႇတီႈဢမ်ႇလီ ဝူတ်ႈၵၢမ်ႇတၢင်းတီႈဢမ်ႇလီ ႁဵတ်းႁၢႆႉယူႇတႃႇသေႇ မၼ်းၵွပ်ႈလႅၵ်ႈလၢႆႈၵႂႃႇပဵၼ်ဢၵုသူဝ်ႇ။ ၵုသူဝ်ႇလႄႈဢၵုသူဝ်ႇ ၸၢမ်ႇၸႂ်ႉလႆႈတင်းမိူင်းၵူၼ်းလႄႈမိူင်းၽီ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၽွၼ်းလီတီႈပီႈၼွင်ႉတႆးႁဝ်းၶႃႈ ၸွႆႈၵၼ်ၵျၢင်ႉၵမ်ၼပ်ႉယမ်ၵူဝ်းၵၢႆႇဝဵၼ်းဝၢႆႇ 13 တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ်ၵေႃႈ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႇလႆႈ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ ပီႈၼွင်ႉႁဝ်းၶႃႈ။ တၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉၵဵင်းႁၢႆးဢေႃႈ ပေႃႈလဵင်ႉတၢင်းမႄႈသူၺ်ၶႃႈ။ ၼွင်ႉယိင်းၼွင်ႉၸၢႆး တၢင်းဝဵင်းပႃႇပဝ်ႈ ၵူၼ်းဝၼ်းၸၼေႇဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူး ပဵၼ်ပုၼ်ႈၽွၼ်းလီၼႃႇၶႃႈၼေႃႈ။ ယႃႇႁူး ပွၵ်ႈတေႃႇႁူးၵၢင်ၶိုၼ်း သိုဝ်ႉၺႃးဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉၼႃႇ ပိူၼ်ႈႁွင်ႉယႃႇႁူး ပွၵ်ႈတေႃႇႁူးၵၢင်ၶိုၼ်းၼေႃႈ။ လႄႇၵၼ်ငိူင်ႉဝႄႈဝၼ်းသွၵ်ႉၵျႃႇၼေႃႈ ၵူၼ်းဝၼ်းၸၼေႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ တေၵႂႃႇသိုဝ်ႉဝၼ်းမိူဝ်ႈၽုၵ်ႈ မိူဝ်ႈၽုၵ်ႈၼႆႉ ယႃႇပေၼုင်ႈၶူဝ်းလဵင်းသီသွမ်ႇထဝ်ႈသွမ်ႇၼုမ်ႇသေလႄႈ ၼုင်ႈၶူဝ်းလဵင်းသီၶၢဝ် သီလႅင် သီၶဵဝ် သီလိူင် မူၼ်ႈထဝ်ႈမူၼ်ႈၼုမ်ႇ သီတီႈမၼ်းႁိူဝ်ႈပိူင်ႈသႂ်သေလႄႈ ဢဝ်ၼမ်ႉမူတ်းၼမ်ႉသႂ် လုပ်ႇၶိုၼ်ႈၼႃႈၽၢၵ်ႇသၢမ်ပၢတ်ႇ ၸွင်ႇၵွႆႈၸႂ်ႉ ၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ၸိူဝ်းၸႃႉဝႃႇသၼႃႇထုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵျၢင်ႉလီၵမ်လီ ၼပ်ႉယမ်ၵူဝ်းၵၢႆႇ ၽွၼ်းလီ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျၢတ်ႈထွၵ်ႈမျွၵ်ႈပၼ် လႆႈမီးၸူၵ်ႈမီးလၢပ်ႈ ႁဵတ်းႁႂ်ႈလႆႈမီးႁိူၼ်းမီးယေး မီးပီႈၸေးၼမ်လိူင်ႇ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉဝႃႇသၼႃႇထုၵ်ႇ ၵုသူဝ်ႇထိုင်ၼႆၵေႃႈ လႆႈပုၵ်ႈၸေႃႇၵူဝ်းၵၢႆႇတႆႈ ယွၼ်းတၢင်းယူႇလီမၢၵ်ႈမီး လွင်ႈတၢင်းႁဵတ်း တၢင်းမၢၵ်ႈမီးၸီးပွႆးယေး တေၶႂၢၵ်ႈတၢင်းမၢၵ်ႈမီး ၼႃႈႁိူၼ်းတႃယေး မီးပီႈၸေးၼမ်လိူင်ႇ ၼႆႉပိူၼ်ႈၵေႃႈတိူင်ႇလွင်ႈၼႃႈၵၢၼ် တိူင်ႇလွင်ႈငိုၼ်းၶမ်းပီႈၸေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉပိူၼ်ႈတိူင်ႇႁႃ ၵဵဝ်ႇလူၺ်ႈလွင်ႈၵေႃႉႁၵ်ႉၵေႃႉတမ်းၸႂ် တၢင်းႁၵ်ႉတၢင်းပႅင်း တိူင်ႇလွင်ႈၼႃႈၵၢၼ် ႁႂ်ႈထူပ်းပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်တီႈလီ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉဝႃႇသၼႃႇပိူၼ်ႈထုၵ်ႇၸူၵ်ႈလၢပ်ႈၼႆၼေႃႈ။ ယဝ်ႉၵေႃႈ ၵူၼ်းဝၼ်းၸၼေႇဝၼ်းသဝ် သီလူတ်ႉလႃးၵႃး ၶီႇၶူဝ်းၼုင်ႈၶူဝ်း ဝႆႉထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇ ငိူင်ႉဝႄႈသီၶဵဝ်လႄႈ ပိူၵ်ႇမၢၵ်ႇၸွၵ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႃႇဢမ်ႇၼၢတ်ႈတေႁိူဝ်ႈႁိူင်းတူဝ် တွၼ်ႈၼၼ်ႉ ပိူၼ်ႈလႄႇၵၼ်သုင်သွင်ႇၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းတွင်ႉ တီႈႁွမ်ပွင်ပီႈၸေး ငိုၼ်းၶမ်းၼမ်လိူင်ႇလၢႆ လႄႇၵၼ်ၸႂ်ႉသီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ လႄႇၵၼ်ၸႂ်ႉသီလႅင် သီၶွင်ႇ သီၶမ်း လႄႈ သီလိူင် ၵူၼ်းဝၼ်းၸၼေႇၼေႃႈ။ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇလႆႈ တီႈဢၼ်ၼႆႉၶႃႈ သႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ တၢင်းဢိူင်ႇဝဵင်းၶျႆးၶႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ တေပဵၼ်ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉ ၶဝ်ႈၵႂႃႇၼႂ်းၼၼ်ႉသေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ပုၵ်ႈၸေႃႇလႆႈတီႈလဵဝ်ၵူၺ်းဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းၼူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉၼႃးၵွင်းမူး ပီႈၼွင်ႉမိူင်းတႆး ပီႈၼွင်ႉတၢင်းမူႇၸေႊ ၼမ်ႉၶမ်း ပီႈၼွင်ႉတၢင်းလမ်းပၢင်း ၸႃႉၸိူဝ်းၼႆႉၼေႃႈ ပီႈၼွင်ႉတၢင်းမိူင်းၵွၵ်ႇၶႃႈ ယွၼ်းၵႂၢမ်းပုၵ်ႈၼႆႉမႃးၼႆလႄႈ ယွၼ်းပိုတ်ႇၽုၺ်ႇပၼ် ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ယၢမ်း လဵဝ် ၶႃႈတေယွၼ်းပၢင်း 10 ၼၢင်းပၢႆသွင် လူင်းထွင်ႇၽႂ်းၽႂ်း တီႈၼႂ်းသုမ်ႉသႅင် ယွတ်ႈလႅင်းမႂ်ႇၸဵဝ်းၸဵဝ်းပဵၼ်။ ၶႅၼ်းတေႃႈမႃး ပႂ်ႉပႃးၸွႆႈသွၼ် ၸွႆႈတူၺ်း မႅင်ႇသႅင် ၸၢတ်ႈသဵင်ႈတႆး။ သဝ်းယူႇတီႈလႂ်ၵေႃႈ ယွၼ်းၽိတ်ႈပၢင်း ၸဝ်ႈၼၢင်း ၵၢမ်ႇၺၢၼ်ႇယႂ်ႇ ၽႅဝ်ႁွတ်ႈဝႆႈဝႆႈ။ ၸၢႆးလႄႈယိင်း ပႂ်ႉထိင်းၽဵင်ႇထုင်း မိူဝ်ႈၵွၼ်ႇၵွၼ်ႇ ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းဝႆႉဝၼ်းဢွၼ်ႇ ၼၼ်ႉဢေႃႈ ၼၼ်ႉဢေႃႈ။ ပႃးၸႅမ်ႈၶူးမေႃသွၼ် ဢွၼ်ဢဝ်ထုင်းတႆး ၵႂၢမ်းတႆး လႆႈၶိုၼ်ႈလၢတ်ႈၶိုၼ်ႈသွၼ်။ ႁဝ်းၶႃႈ ၸုမ်းၸၢတ်ႈသႅင် ယွတ်ႈလႅင်း မႂ်ႇယွၼ်းပိုင်ႈမုၼ်ၼႃႇၽုင်း။ ယိင်းဢွၼ်ႇ ၸၢႆးဢွၼ်ႇ ၼႂ်းဢမ်ႇၽႃႇဝၢင်း ပွႆႇၸွမ်းႁဵၵ်ႈမၢႆထုင်း။ လုင်းၼႃႈပႃႈၼၢႆး ၵူႈယိင်းၵူႈၸၢႆး ယႃႇယူႇၼူၵ်ႉ လိုမ်းႁၢင်ႈလိုမ်းတူဝ် ယႃႇယူႇၼူၵ်ႉ လိုမ်းႁၢင်ႈလိုမ်းတူဝ် ၶႃႈၼႃႈ။ ၸူမ်းတႄႉတႄႉၶႃႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈတုၵ်းယွၼ်းၵၼ်မႃး ပိုတ်ႇၽုၺ်ႇပၼ် ၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ၽႃႇသႃႇၽဵင်ႇထုင်းၶိူဝ်းတႆး ႁႂ်ႈမၼ်းႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇၶိုၼ်ႈၵၢပ်ႈၵႂႃႇ ဝၼ်းတႃႇမိူဝ်းၼႃႈ။ ပီႈၼွင်ႉတၢင်းမိူင်းပၢႆး ပုၵ်ႈၸေႃႇလႆႈတီႈ သႅင်ၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃဢေႃႈ။ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ။ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈဢေႃႈ ယူႇတီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပီႈၼွင်ႉတၢင်းလမ်းပၢင်းၼေႃႈ ၼႂ်းဝဵင်းၵေႃႈ ၵႂႃႇတီႈသႅင်မႄႈပႃႈမႃးလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 1 ၼႂ်းဝၼ်းတႄႇငဝ်ႈ လိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 10 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆး ပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸႄႈႁႅင်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် ၼုမ်ႇသဝ်ၼမ်ႉ မေႃႈမေႃႈၼမ်ႉ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ပၢႆဢမ်ႇပေႃးၽၢၵ်ႇတွၼ်ႈထိုင် ၸဝ်ႈၶွင်ၸဝ်ႈမွင်း ၸဝ်ႈၶွင်ပၢႆးမွၼ်း ၵူႈတီႈၵူႈတၢင်းၶႃႈ။ ဢမ်ႇဝႃႈၼူၵ်ႉၵိင်ႇၵလႃႇၼႄႇ တူဝ်ၼႄႇ ၸႃႉၸိူဝ်းၼႆႉ ၵွင်မွင်းဝႅင်းၼႄႇ ၵွင်ၵူၼ်းယၢဝ်း ၵွင်မွင်းသိူင်း ႁၢင်ႈႁႅၼ်းၵၼ်လႆႈယဝ်ႉၼေႃႈ။ ၼင်ႇႁိုဝ်ဝႃႈ ပွႆးဢွၵ်ႇဝႃႇမႃး ႁဝ်းတေၵႂႃႇလွမ်မူၼ်းတူၼ်းၸႂ်ပိူၼ်ႈ ၸၢင်ႈႁဝ်းၵႂႃႇ ၸႃႉၸိူဝ်းၼႆႉ ထိုင်ၽွင်းယၢမ်းပျႃးၼႄပိူၼ်ႈၵေႃႈ ဢဝ်တၢင်းၶႅၼ်ႇလူင်ႉလႅၼ်ႇ တၢင်းႁၢင်ႈလီ ၽွၼ်းလီၶိူဝ်းတႆးႁဝ်း ပျႃးၼႄပၼ်ပိူၼ်ႈ ႁႂ်ႈမၼ်းတဵမ်ထူၼ်ႈ ၸေႉၸုင်ႇလီၼႃႇ။ ပီႈၼွင်ႉၶႄႇၵေႃႈ တေမႃးတင်းၼမ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတႆးႁဝ်း ႁၢင်ႈႁႅၼ်းၼေႃႈ။ ဢမ်ႇၸႂ်ႈဝႃႈ ပေႃးပိူၼ်ႈတေၸၢင်ႈမႃး ၵပ်းသိုပ်ႇမႃး မိူဝ်ႈၽုၵ်ႈပိူၼ်ႈႁႂ်ႈၵႂႃႇ မိူဝ်ႈႁိုဝ်းပိူၼ်ႈႁႂ်ႈၵႂႃႇ ဢူဝ်ႈ ၸႃႉၵွင်ၵေႃႈဢမ်ႇမီး ၵွင်ၵေႃႈယၢၼ် ၵွင်ၵေႃႈဢမ်ႇၶဵင်ႇ ၵူၼ်းႁႆႈၵေႃႈဢမ်ႇမီး ၸႃႉၸိူဝ်းၼႆႉ မၼ်းႁဵတ်းႁႂ်ႈ မၼ်းလုတ်ႈမၼ်းၵၢတ်ႇၵႂႃႇ မၼ်းၵၢတ်ႇမၼ်းၵျႃႉၵႂႃႇ ႁဵတ်းႁႂ်ႈႁဝ်းဢမ်ႇတၼ်းလႆႈဢဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပျႃးၼႄပၼ်ပိူၼ်ႈၼေႃႈ။ ႁၢင်ႈႁႅၼ်းလႆႈဢဝ်ၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼၼ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းဢႅတ်ႇၶႅမ်ႉလီၼႃႇၼေႃႈ။ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၶႅမ်ႉလီၼႃႇ။ တၢင်းႁိူင်းပိူင်းသႂ် ၽႃႉတီႈသႅင် ၶိတ်းတူၵ်းသႂ်ႇၼင်ႇၽၢတ်ႇသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ။ ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃး ယဝ်ႉၵေႃႈ ပၢႆဢမ်ႇပေႃး ပဵၼ်ဝၼ်းမႁႃႇသတေႃးၵ လၢႆတိၼ်လၢႆမိုဝ်း ၸွႆႈထႅမ်ပၼ် တေၸဵဝ်းယဝ်ႉ ပဵၼ်ဝၼ်းတဵမ်ဝၼ်းလူၼ်ႉထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီဢေႃႈ။ ဢဝ် ပၢႆဢမ်ႇပေႃး ပဵၼ်ဝၼ်းႁူဝ်ၶဝ်ႈထႅင်ႈ တေၸႃႉသိုဝ်ႉသတ်းလဵင်ႉ ငိူင်ႉဝႄႈမႃမႅဝ်းလဵဝ် တေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေးၵေႃႈ ၶႅမ်ႉလီၼႃႇ။ ၸိူဝ်းၸႃႉဢီႈၼၼ်ႉ တေပုၵ်ႉၸေႃႇ တေၼင်ႈၽိူၵ်ႇဢၢင်ႇၶၢဝ်တႆး မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈၵၢင်ၶမ်းလီ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်။ မိူင်းတႆးၵေႃႈ ၶိုင်ပွင်ၸေႉၸုင်ႇယဝ်ႉၶႃႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ႁႂ်ႈမီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢၼ် တူဝ်တွၼ်းသေၵဝ်ႇ ၼမ်ႉၵၢမ်ႇၵျူဝ်းၸႃႇတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းထိုင် ငိုၼ်းၶမ်းပိတ်ႉၸေး ၼမ်လိူင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႂႃႇလူင်းမႃး ၵျွတ်ႈမျွၵ်ႈပၼ်တၢင်းယူႇလီမၢၵ်ႈမီးသေလႄႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး ၼမ်ႉၵၢမ်ႇၵျူဝ်းၸႃႇတႃႇဝႃႇသၼႃႇ ႁႂ်ႈႁိူင်းပိူင်းသႂ် ၶမ်ႈၼႆႉ ႁႂ်ႈလႆႈႁူပ်ႉထူပ်းထိုင် ငိုၼ်းၶမ်းပိတ်ႉၸေး ၼမ်လိူင်သေလႄႈ လွင်ႈပၢတ်ႉထၼႃႇ တီႈၵျိူၵ်ႈ ၶႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ တီႈလႆႈယွၼ်းသူးတွင်း တိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။